ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၼႂ်းဝၼ်းထီႉ ၼႂ်းဝၼ်းထီႉ 4 3 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၼ်တီႈႁဝ်းၶႃႈ တၢင်ႇတၢင်ႇၵၼ်ယူႇၼၼ်ႉ ဢၼ်ပူၼ်ႉမႃး 2-3 ဝၼ်းၼၼ်ႉၼႆႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈၵေႃႈ တေလႆႈႁၼ် မိူၼ်ၸိူင်ႉၼင်ႇ ၸုမ်းသိုၵ်းပဢူဝ်း ၸုမ်းသိုၵ်းပျီႇသူႉၸိတ်ႉပဢူဝ်းၶဝ် လၵ်ႉမႃးယိုဝ်း ၸုမ်းသိုၵ်းတႆး SSPP ဢၼ်ဝႃႈၼၼ်ႉၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်ပိူၼ်ႈၶႂ်ႈၶဝ်ႈမႃးၼၼ်ႉၼႆႉ မၼ်းမီးလၢႆသွင်ႈတၢင်းၼႃႇၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ ၵူၺ်းၵႃႈ ႁဝ်းၶႃႈတေလဵပ်ႈႁဵၼ်းၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉ ၵၢၼ်လဵပ်ႈႁဵၼ်းႁဝ်းၶႃႈၼၼ်ႉ တွင်ႈမၼ်းတေမိူၼ်ၵၼ်ႁႃႉၼႆ ဢၼ်ၼႆႉၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵၢၼ်လဵပ်ႈႁဵၼ်းႁဝ်းၶႃႈ မၼ်းတေမိူၼ်ၵၼ်ႁႃႉ ဢမ်ႇမိူၼ်ၵၼ်ၼႆၼၼ်ႉတႄႉ ၶႃႈၵေႃႈဢမ်ႇႁူႉ။ ၵွပ်ႈဝႃႈ ပေႃးႁဝ်းၶႃႈမႃးထတ်းတူၺ်းလီလီ ပေႃးၼႆၸိုင် မၼ်းပဵၼ်တိုဝ်ႉတၢင်းလီ တွၼ်ႈတႃႇတႆးႁဝ်းၶႃႈတႄႉတႄႉၶႃႈ။ ပေႃးဝႃႈမၼ်းပဵၼ်ၵႂႃႇၸိူင်ႉၼင်ႇဢၼ်ဝႃႈ RCSS လႄႈ SSPP ႁူမ်ႈၵၼ်လႆႈတႄႉတႄႉၼၼ်ႉၼႆ သိူဝ်ႈၶူဝ်းဢမ်ႇပႆႇပဵၼ်ႇၵေႃႈ ဢမ်ႇပဵၼ်သင်၊ ႁႂ်ႈပဵၼ်ႇၸႂ်လွင်ႈဢၼ်သိုဝ်ႈယူဝ်းတေႃႇၵၼ်၊ ႁဵတ်းလွင်ႈတၢင်းဢၼ်မေႃႁၵ်ႉမေႃပႅင်းၵၼ်။ မိူၼ်ၸိူင်ႉၼင်ႇဝႃႈ ၽႂ်ၶႂ်ႈမႃးသေယႃႉၼႂ်းၵႄႈၵၢင်ၼႆႉၵေႃႈ ယႃႇႁႂ်ႈမၼ်းမီးလွင်ႈတုမ်ႉတိူဝ်ႉတင်းသွင်ၽၢႆႇ။ ဢၼ်ၼၼ်ႉၵေႃႈ လီယုၵ်ႉယွင်ႈဢဝ်ၼမ်ႉၸႂ် ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ တင်းသွင်ၽၢႆႇယူႇ။ ၵူၺ်းၵႃႈ ၵမ်းၼႆႉ ပေႃးဝႃႈ ၽၢႆႇၼိုင်ႈဢၼ် ၽၢႆႇပုၼ်ႉ ဢၼ်ၼႄဝႃႈပဵၼ် ၽၢႆႇၼႆႉ ပဵၼ်ၸႂ်မၢၼ်ႈ ဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆသေ မိူၼ်ၸိူင်ႉၼင်ႇ ဢၼ်ပျီႇသူႉၸိတ်ႉမၢၼ်ႈ ပျီႇသူႉၸိတ်ႉပဢူဝ်း PNO ဢၼ်ယူႇပႃႈတႂ်ႈမၢၼ်ႈသေ ၵႂႃႇႁႃၵဝ်းၸုမ်းၶူဝ်းၶဵဝ် SSPP ယူႇၼၼ်ႉၼႆ SSPP သမ်ႉတေဝႃႈ RCSS ပဵၼ်ၵူၼ်းၸႂ်ႉမႃးဢိူဝ်ႈ၊ RCSS ပဵၼ်ၵူၼ်းၸႂ်ႉၵဝ်ဢိူဝ်ႈ၊ ဢၼ်ၼႆႉၼႆႉ မၼ်းတေႁဵတ်းႁႂ်ႈႁဝ်းႁႃး ႁၢင်ႇၵၼ်ၵႂႃႇထႅင်ႈၵႆၶႃႈ၊ ႁၢင်ႇၵၼ်ၵႂႃႇထႅင်ႈၵႆၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႃႈ မေႃဝူၼ်ႉ မေႃပွင်ႇၸႂ်ၵၼ် မေႃပၼ်တၢင်းႁၼ်ထိုင်ၵၼ် လႄႈ ဢုပ်ႇဢူဝ်းၶဝ်ႈႁႃဢွၵ်ႇၵၼ်ၸိူင်ႉၼႆ ဢမ်ႇဝႃႈၵူၼ်းတၢင်ႇၶၢဝ်ႇ ဢမ်ႇဝႃႈၶၢဝ်ႇဢၼ်ပဵၼ်ၽၢႆႇတပ်ႉသိုၵ်းႁဝ်းၶႃႈ တင်းသွင်ၽၢႆႇ ဢမ်ႇပႆႇတႅမ်ႈတၢင်ႇလူင်းသေတႃႉ ၵူၺ်းၵႃႈ သင်ဝႃႈမၼ်းမီးလွင်ႈၽွမ်ႉႁူမ်ႈလႆႈၸႂ်ၵၼ်တႄႉတႄႉၼႆႉ ၵူၺ်းၵႃႈ ၽၢႆႇလႂ်ၽၢႆႇၼိုင်ႈ ယႃႇဝၢင်ႇပိူဝ်ႈ ယႃႇႁိူင်ႈၵိူင်း ဢၼ်ၼႆႉၵူၺ်းၵႃႈ ပိူၼ်ႈတိုၼ်းၵူဝ်ႁဝ်းၶႃႈၼႃႇ၊ ပိူၼ်ႈတိုၼ်းၵူဝ်ႁဝ်းယဝ်ႉ။ ၵွပ်ႈပိူဝ်ႈသင်လႄႈ ပိူၼ်ႈၵူဝ်ႁဝ်းဢႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းပဵၼ်ၵူၼ်းၸၢဝ်းၶိူဝ်းယႂ်ႇ ၼႂ်းမိူင်းတႆးႁဝ်းၶႃႈ။ ႁဝ်းဢမ်ႇလူဝ်ႇလႆႈၵႂႃႇပိုင်ႈဢိင်ၸၢဝ်းၶိူဝ်းလႂ် ဢၼ်ဝႃႈ ႁဝ်းတေလႆႈၵႂႃႇပိုင်ႈဢိင်ဢဝ် လၵ်းၼၵ်းၵွင်ႈၵၢင်ႇ တီႈမၼ်းမႃးၼႆႉ ဢၼ်မၼ်းပၼ်ႁဝ်းမႃးၼၼ်ႉ မၼ်းဢမ်ႇလႆႈဢဝ် မၼ်းဢမ်ႇလႆႈပၼ်ႁဝ်းမႃးလၢႆလၢႆ။ ၵွပ်ႈပိူဝ်ႈဝႃႈ မၼ်းမီးၽွၼ်းလီ တွၼ်ႈတႃႇၸိူဝ်ႉၶိူဝ်းမၼ်းလႄႈ ပုၼ်ႈတႃႇသုၼ်ႇတူဝ်မၼ်း။ ၵူၺ်းၵႃႈ ဢၼ်မၼ်းပၼ်ႁဝ်းမႃးၼၼ်ႉ ၸွင်ႇႁဝ်းလႆႈပဵၼ်ၼီႈပဵၼ်ၶွတ်ႇၼႆႉ ဢၼ်ႁဝ်းတေၵႂႃႇတႅၼ်းၼီႈတႅၼ်းၶွတ်ႇမၼ်းၼၼ်ႉၼႆႉ မၼ်းၶႂ်ႈလႆႈသင် ၼႂ်းမိူင်းတႆးႁဝ်းၼႆႉ ႁဝ်းႁူႉလီၼေႃႈၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈဝႃႈ RCSS လႄႈ SSPP ၼႆႉ ဢမ်ႇပႆႇထုၵ်ႇလီ ဢွၵ်ႇမႃးပျၢၼ်ႇၼႄၸိူင်ႉၼၼ်ၸိူင်ႉၼႆ ၵူၼ်းၵမ်ႈပႃႈၼမ် တေႁၼ်ၽိတ်းၶႃႈၸၢႆးဝၼ်းဝႃႈ ပေႃးတႆးႁဝ်းၽွမ်ႉၵၼ် မႂ်းပေႉလႄႈၽိတ်းၸႂ်လႃႇ ဢၼ်ဝႃႈၼၼ်ႉၵေႃႈ ၶႃႈတေယွၼ်းသပ်းလႅင်းဢိတ်းၶႃႈၼေႃႈ။ လွင်ႈၽွမ်ႉႁူမ်ႈၵၼ်ၼၼ်ႉ ၵဝ်ၶႃႈဢမ်ႇၽိတ်းၸႂ်သေဢိတ်းၶႃႈၼႃႇ။ လွင်ႈၽွမ်ႉႁူမ်ႈၵၼ်ၼႆႉ ၵဝ်ၶႃႈဢမ်ႇၽိတ်းၸႂ်။ ႁဝ်းၶႃႈၵူၼ်းမိူင်း တုၵ်းယွၼ်းမႃးတႃႇသေႇ ဢမ်ႇၸႂ်ႈၶႃႈ။ ၵူၼ်းၵေႃႉဢၼ်ဝႃႈ မႂ်းၼႆႉ ပေႃးတႆးႁဝ်းၶႃႈ တေယိပ်းမိုဝ်းၵၼ် တေဢုပ်ႇဢူဝ်းလႆႈၸႂ်ၵၼ်ၼေႃႈ မႂ်းလႄႈၽိတ်းၸႂ်ၼႃႇၼေႃႈ။ မၼ်းပဵၼ်တၢင်းႁႃၵိၼ်မႂ်းႁႃႉ ဢွၵ်ႇၶၢဝ်ႇၼႆႉၼႆႉ။ ဢၼ်ၵဝ်ၶႃႈလၢတ်ႈၶၢဝ်ႇယူႇၼႆႉ ၽႂ်မႃးပၼ်ငိုၼ်းလိူၼ်ၶႃႈ။ ၵဝ်ၶႃႈၶႂ်ႈထၢမ်ၶိုၼ်းဢိတ်းၶႃႈ။ ဢၼ်တီႈၵဝ်ၶႃႈလၢတ်ႈဝႃႈ မၼ်းႁဵတ်းၸိူင်ႉၼႆ ပဵၼ်ၸိူင်ႉၼႆ တၢင်ႇၵႂႃႇၸိူင်ႉၼႆၼႆႉ ၵူၼ်းဢၼ်မိုဝ်းထီႉသၢမ် ၶႂ်ႈၶဝ်ႈမႃးၼႂ်းၵႄႈၵၢင် RCSS လႄႈ SSPP ၼၼ်ႉ မၼ်းမီးတင်းၼမ် ဢၼ်ပိူၼ်ႈၶႂ်ႈယႃႉႁဝ်းၶႃႈ။ ဢၼ်ၼႆႉၵေႃႈ ၽၢၵ်ႇပၼ်ႁႂ်ႈဝူၼ်ႉၶႃႈၼႃႈ။ ဢၼ်ဝႃႈ မႂ်းလႅပ်ႈၽိတ်းၸႂ်ၼႃႇ ဢၼ်ပိူၼ်ႈႁူမ်ႈမိုဝ်းၵၼ်လႆႈ ၼႂ်းဝၼ်းမိူဝ်ႈၼႆႉ ၽေႃႇၼမ်ႉၼေႇတူဝ်ႇသေ ၸင်ႇၵွႆႈဢဝ်တၢင်ႇလူင်းၵေႃႈ ပႆႇထိုင်ၶႃႈၼႃႈ။ ၵူၺ်းၵႃႈ ဢဝ်တၢင်ႇလူင်းသေ ဢမ်ႇၽေႃႇၼမ်ႉၼေႇတူဝ်ႇ ဢမ်ႇႁဵတ်းၼႄလႆႈၼၼ်ႉဢေႃႈ။ ဢၼ်ၼႆႉဢေႃႈ ပဵၼ်တွၼ်ႈသုမ်းၶွင်ႁဝ်း ၸွင်ႇပွင်ႇၸႂ်ၶႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈဝႃႈ ႁဵတ်းသင်လႄႈ ဢဝ်တၢင်ႇလူင်းႁဵတ်းၼၼ် ၸိူင်ႉၼႆၸိူင်ႉၼႆလႃႇၼႆ ၵဝ်ၶႃႈႁၵ်ႉတႆးႁႃႉ ၵဝ်ၶႃႈၸင်းတႆးႁႃႉၼႆ ၶိုၼ်းဝူၼ်ႉတူၺ်းလီလီၶႃႈ။ ၽၢႆႇ SSPP တၢႆၵေႃႈပဵၼ်တႆး၊ ၽၢႆႇ RCSS တၢႆၵေႃႈပဵၼ်တႆး။ ၵူၺ်းၵႃႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ မုင်ႈမွင်းၼၼ်ႉ မုင်ႈမွင်းသင်ၶႃႈလႃႇ။ ႁဝ်းၶႃႈမုင်ႈမွင်းဢၼ်ဝႃႈ တပ်ႉသိုၵ်းသွင်တပ်ႉသိုၵ်းၼႆႉ တေပဵၼ်ဢၼ်လဵဝ်ၵၼ်မိူဝ်ႈလႂ်။ ယဝ်ႉၵမ်းၼႆႉ ပႆႇပဵၼ်ဢၼ်လဵဝ်ၵၼ် ႁဝ်းၶႃႈမႃးပပ်ႉပုင် တႃႇတေၶဝ်ႈဢွၵ်ႇၵၼ်လႆႈငၢႆႈၼၼ်ႉၼႆႉ မိုဝ်းထီႉသၢမ် ဢၼ်ပိူၼ်ႈၶႂ်ႈၵဝ်းႁဝ်းၽိတ်းၵၼ်ယူႇၼၼ်ႉ ပိူၼ်ႈတေပွႆႇဝႆႉယူႇၶႃႈႁႃႉၼႆ။ ဢၼ်ၼႆႉ ၶိုၼ်းဝူၼ်ႉတူၺ်းလီလီၶႃႈလႄႈ ၶိုၼ်းဝူၼ်ႉတူၺ်းလီလီ ၸဵၼ်းၸႃးတူၺ်းယၢဝ်းယၢဝ်း ၸဵၼ်းၸႃးတူၺ်းၵႆၵႆၶႃႈ လွင်ႈၼႆႉၼႃႇ။ ဢမ်ႇၸႂ်ႈဝႃႈ ၵဝ်ၶႃႈၼၼ်ႉ ဢမ်ႇလႆႈလၢတ်ႈၶၢဝ်ႇၼၼ်ႉ ၵဝ်ၶႃႈတေဢိုပ်းၶဝ်ႈ ဢမ်ႇၸႂ်ႈၶႃႈ။ ၶၢဝ်းယၢမ်းဢၼ်ၵဝ်ၶႃႈမႃးလၢတ်ႈၶၢဝ်ႇၼႆႉၼႆႉ မၼ်းပဵၼ်ၶၢဝ်းယၢမ်းပုၼ်ႈသုၼ်ႇတူဝ်ၵဝ်ၶႃႈလႄႈ ဢၼ်ၶၢဝ်းယၢမ်းဢၼ်ၵဝ်ၶႃႈ ပႆႇလႆႈၶၢႆႁႅင်းၵဝ်ၶႃႈဢေႃႈ။ ပဵၼ်ၶၢဝ်းယၢမ်းဢၼ်ၵဝ်ၶႃႈလႆႈလိုဝ်ႈႁိူဝ်ႉလိုဝ်ႈၸႂ်ၵဝ်ၶႃႈဢေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႈ ႁဝ်းႁူမ်ႈၵၼ်ၶဝ်ႈဢွၵ်ႇၵၼ်လႆႈ တီႈတႄႉတႄႉၼၼ်ႉၼႆႉ ပိူၼ်ႈတမ်းပႆႇတူၵ်းလူင်းၵၼ်လႆႈဝႃႈ ၼႃႈတီႈၸိူဝ်းၼႆႉ ႁဝ်းတေလႆႈၵႂႃႇၶဝ်ႈဢွၵ်ႇၵၼ်လႆႈၵူႈတီႈၼႆႉ မၼ်းယၢမ်ႈပဵၼ်မႃးယဝ်ႉပွၵ်ႈၼိုင်ႈၶႃႈ လွင်ႈၼႆႉ။ ႁဵတ်းသင်လႄႈ ၵမ်းလိုၼ်းသုတ်းမႃး ပၢၼ်ၶိင်းသိူဝ်ထႅၼ်ႈလူင်းၶွၵ်ႈၵၼ် RCSS လႄႈ SSPP ၼၼ်ႉ ၶဝ်ႈဢွၵ်ႇၵၼ်လႆႈၵူႈတီႈ။ ႁဵတ်းသင်လႄႈ လင်သေသိူဝ်ထႅၼ်ႈဢွၵ်ႇၶွၵ်ႈမႃးယဝ်ႉ RCSS လႄႈ SSPP သမ်ႉမႃးတႅၵ်ႇၵၼ်ဢွၵ်ႇပဵၼ်သွင်ၸုမ်းၶိုၼ်း။ ၵမ်းၼႆႉ ဢၼ်တီႈတႅၵ်ႇၵၼ်ပဵၼ်သွင်ၸုမ်းၼၼ်ႉ သမ်ႉဝႃႈ ၽၢႆႇ SSPP ၼႄဝႃႈ RCSS ၼႆႉ ဢၼ်ၽၢႆႇသွၼ်ၵၢၼ်သိုၵ်းၼႆႉ ၸႂ်ႉလွၵ်းလၢႆးႁုၵ်ႉႁၢႆႉတေႃႇၵူၼ်းမိူင်းၼႃႇလႄႈ ဢမ်ႇၶႂ်ႈသွၼ်ၵၢၼ်ႁူမ်ႈၸုမ်း RCSS ဢဝ်ၶေႃႈဢၢင်ႈဢၼ်ၼႆႉႁေ ၶိုၼ်းမႃးတၢင်ႇလၢတ်ႈၼႄၵူၼ်းတင်းၼမ် ၸႂ်ႈၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵဝ်ၶႃႈလႆႈႁၼ်တႄႉတႄႉၼၼ်ႉ မၼ်းတေပဵၼ်ဢၼ်တီႈဝႃႈ ႁဝ်းပဵၼ်မူၵ်ႇတႅၵ်ႇဝႆႉၶႃႈ။ မူၵ်ႇတႅၵ်ႇ ဢၼ်ႁဝ်းပဵၼ်မူၵ်ႇတႅၵ်ႇဝႆႉၼၼ်ႉၼႆႉ ၽႆးၶိတ်ႇသမ်ႉယူႇၼႂ်းမိုဝ်းပိူၼ်ႈၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၽႆးၶိတ်ႇသမ်ႉယူႇၼႂ်းမိုဝ်းပိူၼ်ႈလႄႈ ႁၢင်ၼူမၼ်းၼၼ်ႉသမ်ႉ ဝၢႆႇၵႂႃႇႁႃ ဝၢႆႇဝႆႉၸူးပိူၼ်ႈၶဝ်။ ၽႆးၶိတ်ႇဢၼ်တီႈတေၽဝ်ႁၢင်ၼူၼၼ်ႉ တွင်ႇမူၵ်ႇတႅၵ်ႇၼၼ်ႉ တွင်ႇတေမႃးတႅၵ်ႇႁႂ်ႈၼႂ်းမိုဝ်းႁဝ်းၼႆႉ ဢၼ်ၼႆႉၶႃႈ လီလႆႈဝူၼ်ႉ လီလႆႈၸဵၼ်းၸႃး။ ဢမ်ႇၸႂ်ႈဝႃႈ ၵဝ်ၶႃႈၸၢႆးဝၼ်း ႁူႉၼႃႇတၢတ်ႈၼႃႇၵႅင်ႇၼႃႇ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ မီးၽူႈယႂ်ႇၵူၼ်းလူင်ႁဝ်းၶႃႈ ဢၼ်မေႃလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၼၼ်ႉ ပၼ်တၢင်းႁၼ်ထိုင်ၶႃႈၸၢႆးဝၼ်းဢေႃႈ ၼႃႇ။ ၵွပ်ႈပိူဝ်ႈသူၸဝ်ႈလၢတ်ႈမႃးဝႃႈ ၶႃႈၸၢႆးဝၼ်းၵူဝ်သိုၵ်းတႆးၶႃႈ ၽွမ်ႉၵၼ် ဢၼ်ဝႃႈၼၼ်ႉ ၵဝ်ၶႃႈလၢတ်ႈၶၢဝ်ႇမႃးၼႆႉ ၵဝ်ၶႃႈဢမ်ႇပႆႇႁႂ်ႈ RCSS ၵႂႃႇယိုဝ်းပႅတ်ႈ SSPP မူတ်းမူတ်းလႄႈ SSPP ၵႂႃႇယိုဝ်းပႅတ်ႈ RCSS မူတ်းလႄႈ ၵဝ်ၶႃႈဢမ်ႇယၢမ်ႈဝႃႈ။ ၵမ်းၼႆႉ ဢၼ်ၵဝ်ၶႃႈလၢတ်ႈယူႇၵူႈဝၼ်းဝၼ်းၼႆႉၼႃႇ ဢၼ် SSPP ၼႆႉ ယူႇႁူမ်ႈၸၢဝ်းၶိူဝ်း သမ်ႉႁဵတ်းသင်လႄႈ ဢၼ်ယူႇႁူမ်ႈၸၢဝ်းၶိူဝ်းတႄႉ မၼ်းၽိတ်းၶႃႈလူး။ ၵူၺ်းၵႃႈ ၵမ်းၼႆႉ ဢၼ် RCSS လႆႈလူင်းလၢႆးမိုဝ်းၵိုတ်းတိုၵ်း NCA တူဝ်ႈမိူင်းပတ်းပိုၼ်ႉၼၼ်ႉ သမ်ႉဢမ်ႇၸႂ်ႈမီးၸုမ်း RCSS ၸုမ်းလဵဝ်။ မိူၼ်ၸိူင်ႉၼင်ႇ ၸုမ်းမိူင်းယၢင်း မိူင်းၶျၢင်း ၶဝ်ၵေႃႈလႆႈလူင်း မီးၸဵတ်းၸုမ်း။ ၵမ်းၼႆႉ ဢၼ်လုၵ်ႈၸုမ်းဢူၺ်းလီပွတ်းႁွင်ႇၼၼ်ႉ သမ်ႉပဵၼ်ၽႂ်လႃႇ။ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ သမ်ႉမီးတႆးႁဝ်းၶႃႈထႅင်ႈၶဝ်ၼၼ်ႉ ၶဝ်ၸိူဝ်းၼႆႉ သမ်ႉလူင်းလၢႆးမိုဝ်းၵိုတ်းတိုၵ်း NCA ၵူၺ်းၵႃႈ သမ်ႉယိုဝ်းမၢၼ်ႈၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆ ပိူၼ်ႈႁဵတ်းႁႂ်ႈတႆးႁဝ်းတႅၵ်ႇၵၼ် ပိူၼ်ႈႁဵတ်းႁႂ်ႈတႆးႁဝ်းႁၢင်ႇၵၼ် ပိူင်ႈၵၼ်ၵႂႃႇတိၵ်းတိၵ်းၼၼ်ႉ မၼ်းပဵၼ်လွင်ႈၼႆႉၶႃႈၼႃႇ။ ပေႃးသူၸဝ်ႈပႆႇပွင်ႇၼႆ ယႃႇပေၼႄဝႃႈ ၵဝ်ၶႃႈၸၢႆးဝၼ်းၼၼ်ႉ ပဵၼ်ၵူၼ်းဢမ်ႇၵျိူၵ်ႈလွင်ႈၽွမ်ႉႁူမ်ႈတႆးတေႃႇတႆး။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈႁူမ်ႈပွင်ၵၼ်ႁေႁဵတ်းၵႂႃႇၼၼ်ႉ ၵဝ်ၶႃႈယုၵ်ႉယွင်ႈဢဝ်ၵုင်ႇမုၼ်ၵွၼ်ႇၶႃႈဢေႃႈ။ တီႈလႂ်ၶဝ်ႈဢွၵ်ႇၵၼ်လႆႈ တီႈလႂ်ႁူမ်ႈၵၼ်လႆႈၼႆ ၵူၼ်းမိူင်းတေယူႇၵတ်းယဵၼ်တီႈၼၼ်ႈၶႃႈ။ ၼိုင်ႈ ဢၼ်ၼႂ်းၼႃႈတီႈသပ်းသွၼ်ႉႁိုဝ် ဢၼ်ၼႂ်းၼႃႈတီႈသူယူႇသွၼ်ႉၵၼ်ၼၼ်ႉ ၶမ်ႈ RCSS ၵေႃႈလူဝ်ႇလႆႈၵဵပ်းသိုၵ်း ၽၢႆႇ SSPP ၵေႃႈလူဝ်ႇလႆႈၵဵပ်းသိုၵ်း။ မိူၼ်ၸိူင်ႉၼင်ႇ မီးလုၵ်ႈၸၢႆးသၢမ်ၵေႃႉ ၵႂႃႇႁဵတ်းသိုၵ်းၶူဝ်းၶဵဝ်ၼိုင်ႈၵေႃႉ ၵႂႃႇႁဵတ်းသိုၵ်းၶူဝ်းလၢႆးၼိုင်ႈၵေႃႉ။ ၵမ်းၼႆႉ ပီႈၵႂႃႇႁဵတ်းသိုၵ်းၶူဝ်းၶဵဝ် ၼွင်ႉႁဵတ်းသိုၵ်းၶူဝ်းလၢႆး။ ၵမ်းၼႆႉ သွင်တပ်ႉသိုၵ်းၼႆႉ မႅၼ်ႈၵၼ် ထုၵ်ႇၵၼ်ၼႃႇ။ ၵမ်းၼႆႉ မီးၸုမ်းၼိုင်ႈမႃးယႃႉၼႂ်းၵႄႈၵၢင် ႁႂ်ႈတႃႇတေတိုၵ်း တႃႇတေယိုဝ်း ပီႈၵေႃႈလႆႈယိုဝ်းၼွင်ႉ ၼွင်ႉၵေႃႈၶိုၼ်းတေလႆႈယိုဝ်းပီႈ။ မၼ်းႁဵတ်းၼႆမႃး ပီယၢဝ်းၶၢဝ်းႁိုင်ယဝ်ႉ ထိုင်ၶၢဝ်းဢၼ်တီႈႁဝ်းၶႃႈ လီလႆႈၽွမ်ႉႁူမ်ႈၵၼ်သေ ၶွတ်ႇႁႅင်းၵၼ်ႁေ ၼႄဢဵၼ်ႁႅင်းႁဝ်းၶႃႈ ႁႂ်ႈၸုမ်းလုၵ်ႉၽိုၼ်ႉ ဢၼ်ၶႂ်ႈယႃႉတႆးၼၼ်ႉ ပေႃးၵူဝ်ၶႃႈလႄႈ။ ဢၼ်ၼႆႉ ယုၵ်ႉယွင်ႈၶႃႈဢေႃႈ ပေႃးမၼ်းပဵၼ်လႆႈတႄႉတႄႉ။ မိူဝ်ႈမၼ်းပႆႇပဵၼ်လႆႈတႄႉတႄႉၼၼ်ႉၼႆႉ ႁဝ်းယႃႇၶျေႃးႁႂ်ႈလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း တၢႆလၢႆလၢႆၵႃႈၼၼ်ႉၶႃႈ။ ဢၼ်တၢႆၵႂႃႇၵမ်ႈၽွင်ႈၼၼ်ႉ သမ်ႉဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ၊ ၵူၺ်းၵႃႈ ဢၼ်ႁဵတ်းၵၢၼ်တႃႇၸိူဝ်ႉၸၢတ်ႈၼၼ်ႉ ႁဵတ်းသင်လႄႈတၢႆ၊ တၢႆၼႂ်းပၢင်တိုၵ်း ယွၼ်ႉယိုဝ်းၽူႈၶဵၼ်ၶၢၵ်ႈမိူင်းႁႃႉ၊ ဢမ်ႇၼၼ် ႁဝ်းၼင်ႇၵၼ် ၶိုၼ်းၵႂႃႇတိုၵ်းၵၼ် ယိုဝ်းၵၼ်တၢႆႁေ ဢၼ်ၼၼ်ႉလႄႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈႁႃႉ။ ႁဝ်းၶျေႃးလုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၵႂႃႇတၢႆတႅၼ်းၼမ်ႉငိူဝ်ႈ လႄႈ ၵႂႃႇတၢႆတႅၼ်း လွင်ႈသူပ်းၵႂၢမ်းဢၼ်ႁႃၵိၼ်ၼိူဝ်ၵူၼ်းမိူင်းၼၼ်ႉၵူၺ်း၊ ဢမ်ႇၸႂ်ႈၵၢၼ်တႃႇၸိူဝ်ႉၸၢတ်ႈ။ ၵၢၼ်ၸိူဝ်ႉၸၢတ်ႈ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းယူႇတီႈဝႃႈ ၽူႈၶဵၼ်တီႈဢၼ်လုၵ်ႉလမ်ႉၶဝ်ႈမႃးၼႂ်းၽႅၼ်ႇလိၼ်ႁဝ်းၶႃႈလႄႈ မႃးပေႉၵိၼ်ၵူၼ်းမိူင်း မႃးပၵ်းသဝ်းဢဝ်ၶူဝ်းၶွင်ၽႅၼ်ႇလိၼ်ႁဝ်းၶႃႈၵႂႃႇၼၼ်ႉဢေႃႈ။ ဢၼ်ၼၼ်ႉဢေႃႈ ပဵၼ်ၽူႈပူၼ်ႉပႅၼ် ဢၼ်ၼၼ်ႉဢေႃႈ ပဵၼ်ၽူႈၶဵၼ်။ တပ်ႉသိုၵ်းဢၼ်ဝႃႈၼႆႉ ပေႃးမၼ်းတိုၵ်းဢၼ်ၼၼ်ႉ ပေႃးၼႆၸိုင် ဢၼ်ၼၼ်ႉၼႃႇ လႆႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈဝၢၼ်ႈမိူင်း တႃႇၽႅၼ်ႇလိၼ်ဝၢၼ်ႈမိူင်းတႆးၶႃႈတႄႉတႄႉၶႃႈ။ သူၸဝ်ႈလၢတ်ႈတႄႉၵေႃႈ ၶႂ်ႈဝူၼ်ႉၼႆ ၶိုၼ်းဢၢႆၶိုၼ်းတူဝ် ၸႂ်ၸဝ်ႈၵဝ်ႇၽွင်ႈ။ ဢမ်ႇၸႂ်ႈဝႃႈ ၶႃႈၸၢႆးဝၼ်းၵတ်ႉၶႅင်ႇ ပဵၼ်လွင်ႈတႄႉႁႃႉ ဢမ်ႇၸႂ်ႈလွင်ႈတႄႉၼႆ ၶိုၼ်းဝူၼ်ႉတူၺ်းလီလီၶႃႈလႄႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈႁူမ်ႈမိုဝ်းၵၼ် သင်ဝႃႈ RCSS လႄႈ SSPP ႁူမ်ႈမိုဝ်းၵၼ်လႆႈတႄႉတႄႉ ၽေႃႇၼမ်ႉၼႄတူဝ်ၼႆ ဢၼ်ၼၼ်ႉ သူဢမ်ႇၶႂ်ႈတၢင်ႇၵေႃႈ ၽၢႆႇလႂ်ၽၢႆႇၼိုင်ႈ မၼ်းတိုၼ်းဢဝ်တၢင်ႇဢႃႈ။ ၵူၺ်းၵႃႈ ၽၢႆႇၶၢဝ်ၼႂ်းလူင်ပွင်ၸိုင်ႈ ဢၼ်ၶဝ်ဝႃႈပဵၼ်တပ်ႉသိုၵ်းလူင် ၼႂ်းမိူင်းတႆး သွင်တပ်ႉသိုၵ်းၼႆႉ ဢမ်ႇမီးၸုမ်းလႂ်ဢဝ်တၢင်ႇသေၸုမ်း။ ၵူၺ်းၵႃႈ ဢၼ်ပဵၼ်ၶၢဝ်ႇၽၢႆႇၼွၵ်ႈ ဢၼ်ပဵၼ်ၶၢဝ်ႇမၢၵ်ႇတိပ်ႉမၢၵ်ႇတွပ်ႇၼၼ်ႉ ဢဝ်ၵႂႃႇတၢင်ႇပေႃးလဵၼ်းပေႃးလၢႆးသေ ဢၼ်ၼႆႉ သူၸဝ်ႈၶိုၼ်းဝူၼ်ႉဝႃႈ ဢေႃႈ လွင်ႈဢၼ်တေတုမ်ႉတိူဝ်ႉမႃးတၢင်းလင် လွင်ႈဢၼ်တေမီးလွင်ႈႁဵတ်းႁႂ်ႈၽိတ်းၸႂ်ၵၼ်မႃးထႅင်ႈၵမ်းၼိုင်ႈၼၼ်ႉ မၼ်းတေပဵၼ်မႃးၸွမ်းတီႈႁဝ်းတၢင်ႇၼႆႁႃႉ။ ဢၼ်ၼႆႉ သူလိုမ်းဝူၼ်ႉၶႃႈ။ ၵဝ်ၶႃႈဢမ်ႇလႆႈၵႂႃႇသႄႉၼႄးၽႂ်ၵဝ် ၵူၺ်းၵႃႈဝႃႈ မၼ်းထုၵ်ႇလီႁဵတ်းဢႃႈ ဢမ်ႇထုၵ်ႇလီႁဵတ်းၵႃႈၼၼ်ႉၵူၺ်း။ မၢင်ၵမ်းၼႆႉၵေႃႈ ပဵၼ်ၵူၼ်းလၢတ်ႈၶၢဝ်ႇၼႆႉၵေႃႈ ပိူၼ်ႈၵေႃႈၸင်းၶဝ် ဢမ်ႇၸႂ်ႈဝႃႈပိူၼ်ႈႁၵ်ႉ ၵေႃႈဝႃႈပိူၼ်ႈၸင်းဢႃႈ။ ယွၼ်းၼွမ်းၶႃႈၼေႃႈ ယွၼ်းၼွမ်းၶႃႈ ပိူၼ်ႈၸင်းၼႃႇၶႃႈ။ ပေႃးပဵၼ်ၵူၼ်းမိူင်းပိူၼ်ႈၼႆႉ ပိူၼ်ႈဢွၵ်ႇမႃးလၢတ်ႈၶၢဝ်ႇလွင်ႈတၢင်း ၸိူင်ႉၼၼ်ၸိူင်ႉၼႆၼႆႉ ပိူၼ်ႈၸိူၵ်ႈ ပိူၼ်ႈပၼ်ႁႅင်းၵၼ်ၶႃႈ။ ၵူၺ်းၵႃႈ တႆးႁဝ်းၶႃႈၼႆႉ သမ်ႉဝႃႈ ပေႃးႁဝ်းဢွၵ်ႇမႃးလၢတ်ႈၶၢဝ်ႇ ဢၼ်ထုၵ်ႇမႅၼ်ႈဢိူဝ်ႈ ဢၼ်ဢမ်ႇထုၵ်ႇႁူဢိတ်းဢိူဝ်ႈ ပဵၼ်ၸႂ်ၽၢႆႇၼၼ်ႉဢိူဝ်ႈ ပဵၼ်ၸႂ်ၽၢႆႇၼႆႉ သမ်ႉဝႃႈႁဝ်းပဵၼ်ၵူၼ်းၵဵၵ်ႉ ၵူၼ်းပႅတ်ႉလၢႆပႅတ်ႈၶႃႈၼႃႇ။ ဢၼ်ၼႆႉလႆႈႁၼ်တႄႉတႃၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပိူၼ်ႈႁဵတ်းယူႇၼႆႉ ႁဵတ်းႁႂ်ႈတႆးႁဝ်းတႅၵ်ႇၵၼ်ႁႃႉ။ ဢမ်ႇၼႆ ပေႃးပိူၼ်ႈႁၼ်တႆးႁဝ်းၽွမ်ႉၵၼ်ယဝ်ႉ ပိူၼ်ႈတေဢွၵ်ႇလႃးလၢႆးၸိူင်ႉႁိုဝ်ၼႆ ႁိုဝ်ဝႃႈႁဝ်းပဵၼ်ဢၼ်တီႈဝႃႈ ပေႃးႁဝ်းၶႂ်ႈလႆႈလုၵ်ႈသိူဝ် ႁဝ်းပႂ်ႉပၢၵ်ႇထမ်ႈ၊ ပေႃးႁဝ်းၶဝ်ႈထမ်ႈ ႁူႉဝႃႈသိူဝ်ယူႇၼႂ်းႁူး ႁဝ်းတေလႆႈၼႆႁႃႉတေႃႈ။ ဢၼ်ၼႆႉၵေႃႈ ၵဝ်ၶႃႈဢမ်ႇႁူႉတီႈပွင်ႇၵႂႃႇၼေႃႈ။ ၵူၺ်းၵႃႈ ဢၼ်ၼႆႉ ဝႃႈလႃႈၵေႃႈ ပဵၼ်ၽႅၼ်ၵၢၼ် ဢၼ်ဝႃႈ ဢၼ်ၼႆႉတႄႉ ၵဝ်ၶႃႈတေဢမ်ႇလၢတ်ႈဢဝ်ၶႃႈၼႃႇ။ ပဵၼ်ၽႅၼ်ၵၢၼ်ႁိုဝ်ၼႆ ၼၼ်ႉၵူၺ်းပေႃး ၵမ်းၼႆႉ ပေႃးၵဝ်ၶႃႈလၢတ်ႈၵႂႃႇ တင်းမူတ်းတင်းသဵင်ႈၼႆ ၵမ်းၼႆႉ မၼ်းသမ်ႉတေပဵၼ်ဝႃႈ ႁဝ်းတေၵႂႃႇယႃႉ ႁဝ်းၶႃႈတေၵႂႃႇယဵပ်ႇယိူဝ်ႈၶႃးၽင်ႉၼၼ်ႉသေ ႁႂ်ႈပၢင်တၢႆးမၼ်းလႅၼ်ႈၼၼ်ႉတၢင်းၼႆၼၼ်ႉ ဢၼ်ၼႆႉၵေႃႈ ၶႃႈတေဢမ်ႇလၢတ်ႈ မၼ်းတေမီးလွင်ႈတုမ်ႉတိူဝ်ႉ။ ဢၼ်ၼႆႉၵေႃႈ လၢတ်ႈမွၵ်ႈၼၼ်ႉ တေပွင်ႇၸႂ်ၵၼ်ၼေႃႈၶႃႈၼေႃႈ။ ၵမ်းၼႆႉ ဢၼ်တီႈႁဝ်းၶႃႈလၢတ်ႈဝႃႈ ပေႃးဝႃႈၸုမ်း SSPP ၶဝ်တိုၵ်ႉဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ ဢဝ်ႁူမ်ႇလူမ်ႈၸုမ်းၵျႃႇၽႅၼ်ႉ ၵမ်းၼႆႉ RCSS သမ်ႉပဵၼ်ၵူၼ်းၸင်းၸုမ်းၵျႃႇၽႅၼ်ႉ။ ၵမ်းၼႆႉ တေႁဵတ်းႁိုဝ်ယူႇႁူမ်ႈႁွမ်းၸွမ်းၵၼ်လႆႈၶႃႈလႃႇ၊ တေႁဵတ်းႁိုဝ်ၶဝ်ႈၸမ်ၵၼ်လႆႈၶႃႈလႃႇ။ ဢၼ်ၼႆႉ ႁဝ်းၶႃႈ ယႃႇလိုမ်းဝူၼ်ႉၶႃႈၼႃႇ။ ဢၼ်ပဵၼ်လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇၼၼ်ႉ ၼႂ်းၼႃႈတီႈလႂ်တီႈလႂ်လႃႇ မီးၸုမ်းၵျႃႇၽႅၼ်ႉ မီးၵႂႃႇသဵင်ႈၵူႈတီႈဢေႃႈ ၼႃႇ။ ၵမ်းၼႆႉ ၼႂ်းၼႃႈတီႈ RCSS ဢၼ်ပႆႇမီးၸုမ်းၵျႃႇၽႅၼ်ႉၼၼ်ႉ သင်ဝႃႈမၼ်းပဵၼ်လွင်ႈတႄႉဢၼ်ၼႆႉ ပေႃးၼႆၸိုင် ၶဝ်တေမီးၽႅၼ်လွၵ်းလၢႆးဢၼ်လႂ်သေလွင်ႈလွင်ႈႁေ ဢဝ်ၸုမ်းၵျႃႇၽႅၼ်ႉၼႆႉ မႃးပၵ်းသႂ်ႇ မိူၼ်ၸိူင်ႉၼင်ႇ ၼႂ်းၵႄႈၵဵင်းတုင်လႄႈ တႃႈၶီႈလဵၵ်းၼႆႉၶႃႈ ၼႃႇ။ ပီမၼ်း မိူၼ်ၸိူင်ႉၼင်ႇ ၼႂ်းၵႄႈၵဵင်းတုင်လႄႈ တႃႈၶီႈလဵၵ်းၼႆႉ သိုၵ်းမၢၼ်ႈႁူမ်ႈပျီႇသူႉၸိတ်ႉ ၵႂႃႇၺွပ်းၸုမ်းၵျႃႇၽႅၼ်ႉ လႆႈၵူၼ်းၸုမ်းၵျႃႇၽႅၼ်ႉၼႆႉ တႃႇ 200 ပၢႆ။ ၵူၺ်းၵႃႈဝႃႈ ဢၼ်လႆႈၺွပ်းလႆႈၵူၼ်းၸုမ်းၵျႃႇၽႅၼ်ႉ 200 ပၢႆ ၼႂ်းၵႄႈတႃႈၶီႈလဵၵ်းလႄႈ ၵဵင်းတုင်ၼၼ်ႉ ၵူၼ်းၸုမ်းၵျႃႇၽႅၼ်ႉၼႆႉ လႆႈဢုပ်ႇဢူဝ်းၵၼ်တင်းၸုမ်းသိုၵ်းမၢၼ်ႈတႃႈၶီႈလဵၵ်းႁေ ၵမ်းၼႆႉ ၸုမ်းပျီႇသူႉၸိတ်ႉၼၼ်ႉႁေ လႆႈပၼ်ငိုၼ်းထႆးၵႂႃႇတႃႇ 20 လၢၼ်ႉ။ ၵူၼ်းၸုမ်းၵျႃႇၽႅၼ်ႉ 200 ပၢႆၼၼ်ႉၵေႃႈ ပွႆႇဢွၵ်ႇၵႂႃႇ။ ပွႆႇဢွၵ်ႇၵႂႃႇယဝ်ႉ ၵမ်းၼႆႉ သမ်ႉမီးဝႆႉၼႂ်းၼႃႈတီႈ RCSS။ ဢၼ်ၼႆႉပဵၼ်ၶၢဝ်ႇ ၼႂ်းပိုၼ်ႉတီႈၶဝ်လၢတ်ႈမႃးၸိူင်ႉၼႆ။ တပ်ႉၸုမ်းမၢႆ 1 ၵဵင်းတုင်ၼႆႉ မၼ်းမီးဝႆႉသိုၵ်းလၢႆၸၢဝ်းၶိူဝ်းယူႇ။ ၵူၺ်းၵႃႈဝႃႈ ဢၼ်တီႈယူႇၼႂ်းထိူၼ်ႇသမ်ႉပဵၼ်ၸုမ်း RCSS။ ဢၼ်ၼႆႉလႄႈ ၵမ်းလိုၼ်းသုတ်းမႃး ၸုမ်းပျီႇသူႉၸိတ်ႉလႃးႁူႇလႄႈ ၸုမ်းသိုၵ်းမၢၼ်ႈတႃႈၶီႈလဵၵ်းၼႆႉ တေဢဝ်တၢင်းၽိတ်းၼၼ်ႉ ယွၼ်းသႂ်ႇၸုမ်း RCSS ၼႆ။ ဢၼ်ၼႆႉ ႁႂ်ႈသတိလီလီၶႃႈၼႃႈ၊ ႁႂ်ႈသတိလီလီၶႃႈ။ မိူဝ်ႈၼႂ်းဝၼ်းထီႉ 3 3 လိူၼ် ပီ 2026 ၼၼ်ႉၵေႃႈ မိူၼ်ၸိူင်ႉၼင်ႇ တႃႈၶီႈလဵၵ်းၼႆႉၼႃႈ၊ မိူၼ်ၸိူင်ႉၼင်ႇ တႃႈၶီႈလဵၵ်းၼႆႉ ဢၼ်တီႈ ၸဝ်ႈၼႃႈတီႈ ၽၢႆႇသိုၵ်းမၢၼ်ႈ ၽၢႆႇၵူတ်ႇထတ်း တီႈၼႂ်းၸႄႈဝဵင်းတႃႈၶီႈလဵၵ်းၼၼ်ႉ ၺွပ်းလႆႈၸုမ်းၵျႃးၽႅၼ်ႉ တႃႇ 500 ၵေႃႉပၢႆ၊ တႃႇ 500 ၵေႃႉပၢႆ ၵမ်းၼႆႉ ဢၼ်တီႈသိုၵ်းလူင်ပွင်ၸိုင်ႈမၢၼ်ႈ ဢၼ်ပဵၼ်ပျူႇႁႃႇမူး တႃႈၶီႈလဵၵ်း လႆႈဢုပ်ႇဢူဝ်းၵၼ်တင်းၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈသေ တႃႇတေဢဝ်ၶိုၼ်းလွင်ႈၸွႆႈထႅမ် တႃႇတေဢဝ်ငိုၼ်း ဢၼ်တီႈၸုမ်းၵျႃးၽႅၼ်ႉ တေဢဝ်ငိုၼ်းမွၼ် လၢႆပၢၵ်ႇလၢၼ်ႉၵေႃႈလႆႈ။ ၵူၺ်းၵႃႈဝႃႈ ႁဵတ်းသင်လႄႈ ၶဝ်ဢမ်ႇႁပ်ႉၼႆ၊ ၵူၺ်းၵႃႈ ၶဝ်ၺွပ်းလႆႈ တႄႇမိူဝ်ႈၵၢင်ၼႂ် ၶွင်ဝၼ်းထီႉ 3 3 လိူၼ် ပီ 2025 2026 ၼၼ်ႉယဝ်ႉ။ ၵူၺ်းၵႃႈ ဢၼ်ၼၼ်ႉ ၺွပ်းဝႆႉလၢႆလၢႆၵူၺ်း။ ၵမ်းၼႆႉ ၶဝ်ဢုပ်ႇၵႂႃႇဢုပ်ႇမႃး ၵမ်းၼႆႉ မၼ်းပဵၼ်ၵၢင်မိူင်းလူင် မိူင်းတႃႈၶီႈလဵၵ်း ဢၼ်ပဵၼ်ဝဵင်းမိူင်းတႆး ၵိုၵ်းလႅၼ်လိၼ်ထႆးတႆးၼၼ်ႉႁေ ပျူႇႁႃႇမူး တႃႈၶီႈလဵၵ်းၼၼ်ႉ ဢမ်ႇႁတ်းႁပ်ႉ ဢမ်ႇႁတ်းႁပ်ႉငိုၼ်း တီႈၸုမ်းၵျႃးၽႅၼ်ႉၸုမ်းၼႆႉသေ ၸင်ႇလႆႈႁွင်ႉဢဝ် ၽၢႆႇထႆး ၽၢႆႇၶႄႇၶဝ်သေ မိူဝ်းဢွၵ်ႇၶၢဝ်ႇ ဢၼ်ယႂ်ႇလူင်ၼႆႉ ပႂ်ႉတူၺ်းၶႃႈၼႃႈ။ ၶၢဝ်ႇဢၼ်ၼႆႉ တေဢွၵ်ႇမိူဝ်ႈလႂ်တႄႉ ၶႃႈၵေႃႈဢမ်ႇႁူႉ။ ၵူၺ်းၵႃႈ မိူဝ်ႈၼႂ်းဝၼ်းထီႉ 3 3 လိူၼ် ပီ 2026 ၼၼ်ႉ ၺွပ်းၵႂႃႇတီႈဝဵင်းတႃႈၶီႈလဵၵ်း ၵူၼ်း 500 ပၢႆ မီးတႆး မီးမၢၼ်ႈ မီးၵူႈၸၢဝ်းၶိူဝ်းၶႃႈ ၼႂ်းၼၼ်ႉၼႃႈ။ ဢၼ်ပဵၼ်လဝ်ႈပၢၼ်းယႂ်ႇၼၼ်ႉ တေဢဝ်ငိုၼ်းမွၼ် တီႈပျူႇႁႃႇမူး သိုၵ်းမၢၼ်ႈတႃႈၶီႈလဵၵ်း လၢႆပၢၵ်ႇၵေႃႈလႆႈ။ ၵူၺ်းၵႃႈ ယွၼ်းႁႂ်ႈပႆတူဝ်ပၼ် လုၵ်ႈၼွင်ႉတပႄးမၼ်းတင်းသဵင်ႈ။ ၵမ်းလိုၼ်းသုတ်းမႃး ပျူႇႁႃႇမူးၵေႃႉၼႆႉ ဢမ်ႇႁတ်းႁပ်ႉၶႃႈ။ ၵူၺ်းၵႃႈ ဢၼ်တီႈမၼ်းၵႂႃႇႁပ်ႉ တၢင်းၼႂ်းၵႄႈၵၢင်ၵဵင်းတုင် လႄႈ တႃႈၶီႈလဵၵ်းၼၼ်ႉတႄႉ တႃႇငိုၼ်း 20 လၢၼ်ႉၶႃႈ၊ ငိုၼ်းထႆးၶႃႈၼႃႈ။ ပဵၼ်ၸိူင်ႉႁိုဝ်ၶႃႈလႃႇ။ ဢၼ်ၼၼ်ႉ မၼ်းယူႇၼႂ်းၵႄႈထိူၼ်ႇလႄႈ ဢၼ်ၼႆႉ သမ်ႉယူႇၼႂ်းဝဵင်းတႃႈၶီႈလဵၵ်းၵမ်းသိုဝ်ႈလႄႈ ဢမ်ႇႁတ်းႁပ်ႉၼႆ။ လွင်ႈတၢင်းၸိူဝ်းၼႆႉ ၶဝ်ပေႇၵူၼ်ႈ ၶဝ်ပႅတ်ႈၵမ်းသိုဝ်ႈၶႃႈ။ ပေႃးဝႃႈမၼ်းပဵၼ်လႆႈ မၼ်းပဵၼ်ၸိူင်ႉၼႆၶဝ် ၵၢၼ်ဢဝ်ႁူမ်ႇလူမ်ႈ ၵၢၼ်ၵိၼ်ငိုၼ်းပိူၼ်ႈ ၵၢၼ်တႃႇတေသႂ်ႇႁၢႆႉပၢႆသီပိူၼ်ႈၼႆႉ သိုၵ်းမၢၼ်ႈမၼ်း တိုၼ်းတူဝ်ႈတၼ်းဝႆႉတႃႇသေႇၶႃႈ။ မၼ်းလႅၼ်ၶႄႇ မၼ်းလႅၼ်ၶႄႇ ၼၵႃးလႅင်မိူင်းၶႄႇသေဢမ်ႇၵႃး ၶိုၼ်းမႃးဢဝ်ငိုၼ်းၶႄႇမေႃလႅၼ်ၼႆႉ ၸႂ်ႉၸၢႆႇၼႂ်းၼႃႈႁိူၼ်းတႃယေးမၼ်းထႅင်ႈၶႃႈၼႃႈ။ သူတူၺ်းၶႃႈလႃႈ ပျူႇႁႃႇမူးဢႃႈ ဢၼ်ပဵၼ်သိုၵ်းႁူဝ် ဢၼ်ပဵၼ်ႁူဝ်ထႅဝ်သိုၵ်းမၢၼ်ႈၸိူဝ်းၼႆႉ ၶဝ်မိူၼ်ၸိူင်ႉၼႆ ၶဝ်ပဵၼ်ၶုၼ်ႁေႃၶမ်း ႁဝ်းၵူၼ်းမိူင်းၼႆႉ မိူၼ်မႃတူဝ်ၼိုင်ႈတႄႉၼႃႈ။ မၼ်းပဵၼ်ၸိူင်ႉၼၼ်ၶႃႈဢေႃႈ။ လွၵ်းလၢႆးၽႅၼ်ၵၢၼ်ပိူၼ်ႈ မၼ်းမီးၸိူင်ႉၼၼ် ၸွင်ႇသူပွင်ႇၸႂ်ၶႃႈႁိုဝ်လႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇမိူင်းတႆးပွတ်းႁွင်ႇႁဝ်းၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ၵူၼ်းသိုၵ်းၵူဝ်းၵၢင်ႉ တင်းသိုၵ်းတဢၢင်း TNLA ၽိတ်းၵၼ်တီႈဝဵင်းမိူင်းၵုတ်ႈ မိူင်းၵုတ်ႈၶၢႆထႅင်ႈ။ မိူဝ်ႈၼႂ်းဝၼ်းထီႉ 2 3 လိူၼ် ပီ 2026 ၵူၼ်းသိုၵ်းတဢၢင်း TNLA လႄႈ ၵူၼ်းသိုၵ်းၵူဝ်းၵၢင်ႉ MNDAA လၢၼ်ႇၵွင်ႈယိုဝ်းသႂ်ႇၵၼ် တီႈဝၢၼ်ႈၼမ်ႉႁူးလူင် ႁိမ်းၸႄႈဝဵင်းၵုတ်ႈၶၢႆသေ တင်းသွင်ၸုမ်း လႆႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼႆယဝ်ႉ။ ၵူၼ်းၵေႃႉၸမ်ၸႂ်ၵၼ်တင်းသိုၵ်းတဢၢင်း TNLA ႁူႉလွင်ႈငဝ်းလၢႆး ၵၢၼ်တူင်ႉၼိုင်ၵူၼ်းသိုၵ်းၼႂ်းပိုၼ်ႉတီႈ လၢတ်ႈၼႄဝႃႈ ၶဝ်ၽိတ်းၵၼ်ၼႂ်းၵႄႈၵၢင်ဝၢၼ်ႈလွႆၵၢင် တင်းဝၢၼ်ႈၼမ်ႉႁူးလူင်ၼၼ်ႉ လွင်ႈႁင်တႄႉၵေႃႈဢမ်ႇႁူႉ ဢမ်ႇလႆႈႁူႉၸွမ်းလီလီတႄႉတေႃႈ။ ၽၢႆႇသိုၵ်းၵူဝ်းၵၢင်ႉၶဝ် လၢၼ်ႇၵွင်ႈသႂ်ႇဢွၼ်တၢင်းၼၼ်ႉၼႃႇ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ပၼ်ႁႃၵၢၼ်သိုၵ်း တင်းသိုၵ်းလွႆလႄႈ တင်းသိုၵ်းၵူဝ်းၵၢင်ႉ ဢူၺ်း ယွၼ်းၼွမ်းၶႃႈ။ တင်းသိုၵ်းၵူဝ်းၵၢင်ႉ ၽိတ်းမေႃးၵၼ်ၸွမ်း ၼႂ်းဝဵင်းၵုတ်ႈၶၢႆ ဝဵင်းသႅၼ်ဝီ ထုင်ႉမိူင်းယေႃးၸိူဝ်းၼႆႉသေ မီးၶၢဝ်ႇဢွၵ်ႇမႃးဝႃႈ ၽူႈယႂ်ႇၵူၼ်းလူင်တင်းသွင်ၽၢႆႇ ႁၢင်ႈႁႅၼ်းတႃႇႁူပ်ႉထူပ်းဢုပ်ႇဢူဝ်းၵၼ်သေတႃႉ ၽၢႆႇသိုၵ်းၵူဝ်းၵၢင်ႉ ဢမ်ႇယွမ်းႁူပ်ႉ ဢမ်ႇယွမ်းႁပ်ႉ ႁူပ်ႉထူပ်းၸွမ်းၼႆလႄႈ ပၢင်ဢုပ်ႇဢူဝ်းၵႄႈလိတ်ႈပၼ်ႁႃၵေႃႈ ဢမ်ႇဢွင်ႇမၢၼ်မႃးၼႆယူႇယဝ်ႉ။ ဝၢႆးလင်ၵူၼ်းသိုၵ်းတဢၢင်း တေၶဝ်ႈယိုတ်း ပေႃႉထုပ်ႉလိုပ်ႈႁေႃႇၵူၼ်းသိုၵ်းၵူဝ်းၵၢင်ႉ ၼႂ်းဝဵင်းၵုတ်ႈၶၢႆ ၽွင်းၵၢင်ၶမ်ႈၵၢင်ၶိုၼ်း မိူဝ်ႈၵၢင်လိူၼ်ပူၼ်ႉမႃးၼၼ်ႉသေ သိုၵ်းတင်းသွင်ၽၢႆႇ လႆႈမီးလွင်ႈၶဵင်ႈၶႅင်ၵၼ်မႃးတႃႇသေႇ။ တင်းသိုၵ်းၵူဝ်းၵၢင်ႉသေ တေပဵၼ်ပၼ်ႁႃလွင်ႈတၢင်းဢၼ်ပဵၼ်မႃး တီႈၽၢႆႇသိုၵ်းၵူဝ်းၵၢင်ႉ ႁၢမ်ႈတပ်ႉ ဢမ်ႇပၼ်ၵူၼ်းၸၢဝ်းၶိူဝ်းလွႆ လတ်းၽၢၼ်ႇၵိၵ်ႉလၢၼ်ႇ ႁႄႉႁၢမ်ႈ ၵၢၼ်တေႃႉၶဝ်ႈသၢၼ် ၼမ်ႉမၼ်းၸၢၵ်ႈ ၼမ်ႉမၼ်းၵိၼ်လႄႈ ၽၵ်းယိူဝ်ႈၼၢင်းၶဵဝ် ၸိူဝ်းၼႆႉ သူင်ႇၸူးၼႂ်းၼႃႈတီႈသိုၵ်းလွႆ TNLA ၵုမ်းၵမ် ဝႃႈၼႆ။ ပဵၼ်ၸိူင်ႉႁိုဝ်ၶႃႈလႃႇ။ မိူဝ်ႈလဵဝ်ၼႆႉ ႁဝ်းဢမ်ႇလူဝ်ႇတူၺ်းၵႆယဝ်ႉၶႃႈၼႃႈ၊ ႁဝ်းဢမ်ႇလူဝ်ႇတူၺ်းၵႆယဝ်ႉၶႃႈ။ ၵွပ်ႈပိူဝ်ႈသင်လႄႈ ႁဝ်းဢမ်ႇလူဝ်ႇတူၺ်းၵႆၼႆ မိူဝ်ႈၶဝ်ၽွမ်ႉၵၼ်သေ လမ်းတိုၵ်းမၢၼ်ႈယူႇမိူင်းတႆးပွတ်းႁွင်ႇ၊ မိူဝ်ႈၶဝ်ၽွမ်ႉၵၼ်သေ မိူဝ်ႈၶဝ်ၽွမ်ႉၵၼ်သေ လမ်းတိုၵ်း RCSS မိူင်းတႆးပွတ်းႁွင်ႇၼၼ်ႉ ပဵၼ်ႁိုဝ်ၶႃႈ။ ၵဝ်ၵေႃႈၵျႃႉ မႂ်းၵေႃႈၶႅၼ်ႇ တႅၼ်းႁူဝ်ၵၼ်ၶိုၼ်းၵူၺ်း ၵိၼ်ၼိူဝ်ႉၵၼ်ႁႂ်ႈမူတ်းမူတ်းၵေႃႈ ဢမ်ႇမီးၽႂ်ဝႃႈသင်ၶႃႈ။ ဢမ်ႇလႆႈဝႃႈပီႈၼွင်ႉလွႆၵူႈၵေႃႉၶႃႈၼႃႈ၊ ဢၼ်ပဵၼ်သိုၵ်းလွႆႁေ ဢၼ်ပဵၼ်တၢဝ်ႉၽူင်းၵျေႃႇၸႃႉၵႂႃႇၸိူဝ်းၼၼ်ႉ ၶဝ်ဝူၼ်ႉဝႃႈၶဝ်ၵတ်ႉၶႅၼ်ႇ၊ ၶဝ်ဝူၼ်ႉဝႃႈၶဝ်ၸိုဝ်ႈသႂ်၊ ၶဝ်ဝူၼ်ႉဝႃႈၶဝ်ႁဵတ်းလႆႈ မႃးၶၢဝ်းတၢင်းႁိုင်ၵၼ်ၼႆၼႆႉ။ ၵူၼ်းႁဝ်းၼႆႉ ပေႃးၵတ်ႉၶႅၼ်ႇတႄႉတႄႉၼႆႉ ပေႃးၵတ်ႉၶႅၼ်ႇတႄႉတႄႉၼၼ်ႉ မၼ်းပဵၼ်လွင်ႈတၢင်းဢၼ်ဝႃႈ ပိုင်ႈႁူမ်ႈယႃႇႁၵ်းၽိုဝ် သိူဝ်ဢမ်ႇၶူပ်းၽႃႉၽႃႇ ဢၼ်ဝႃႈၼၼ်ႉ ပုၼ်ႈတႃႇဝႃႈ ၵူၼ်းၸၢဝ်းၶိူဝ်းတေႁူမ်ႈၽွမ်ႉၸွမ်းၵၼ်ၵႂႃႇ မိူဝ်းတႃႇဝၼ်းတႃႇမိူဝ်းၼႃႈၼၼ်ႉ ပေႃးသူၸဝ်ႈဢမ်ႇမီးလွင်ႈသိုဝ်ႈယူဝ်းတေႃႇ ၼိူဝ်ၽႅၼ်ႇလိၼ်တူဝ်ၸဝ်ႈၵဝ်ႇ ဢၼ်ၵိူတ်ႇပဵၼ်ၵူၼ်းမႃးၼၼ်ႉၼႆႉ မၼ်းတိုၼ်းတေဢမ်ႇမီးဝၼ်းထိုင်ယိူင်းမၢႆလႆႈၼႆႉ ဢၼ်ၼႆႉပွင်ႇဝႃႈၸိူင်ႉႁိုဝ်ၼႆ ၶိုၼ်းၶွင်ဝူၼ်ႉတူၺ်းၶႃႈ။ ပီႈၼွင်ႉလွႆမိူဝ်ႈလဵဝ်ၼႆႉ ဢၼ်ၶဝ်ႈမႃးယူႇႁႃၵိၼ်တၢင်းမိူင်းထႆးၵေႃႈ ၼမ်တႄႉတႄႉၶႃႈ။ ၵူၺ်းၵႃႈ ပီႈၼွင်ႉလွႆၶဝ်ၼႆႉ ၶဝ်ဢမ်ႇၵႂႃႇၵဝ်းပိူၼ်ႈ၊ ၶဝ်ႁဵတ်းၵိၼ်ၵၢၼ်သူၼ် ၵၢၼ်ႁႆႈၵၢၼ်ၼႃး။ ၵွပ်ႈပိူဝ်ႈသင်လႄႈ ၵူၼ်းၸၢဝ်းၶိူဝ်းဢွၼ်ႇၶဝ်ၼႆႉ ႁဵတ်းသင်လႄႈ ၽၢႆႇလူင်ပွင်ၸိုင်ႈထႆးၶဝ် ဢမ်ႇၸင်း ဢမ်ႇမိူၼ်တႆးႁဝ်း ဢၼ်ဝႃႈၼၼ်ႉ တွင်းပွင်ႇၸႂ်ၶႃႈၼႄႇ။ ၵူၼ်းပီႈၼွင်ႉလွႆၶဝ်ၼႆႉ ၶဝ်ဢမ်ႇမီးမိူင်း၊ ၶဝ်ၵႂႃႇယူႇတီႈလႂ်ၵေႃႈ ပဵၼ်ၵူၼ်းဢၼ်ပိုင်ႈဢိင်သေႃႉ ႁူမ်ႈၽူၺ်းပိူၼ်ႈၵႂႃႇၸိူင်ႉၼၼ်လႄႈ ၵူၼ်းဢၼ်မီးလူင်ပွင်ၸိုင်ႈ မိူၼ်ၸိူင်ႉၼင်ႇ ၵူႈမိူင်းမိူင်းၼၼ်ႉ ပိူၼ်ႈဢမ်ႇၸင်းၵူၼ်းၸၢဝ်းၶိူဝ်းၶႃႈၼႃႈ။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈၼႆႉ မီးမိူင်းယူႇ၊ ၵူၺ်းၵႃႈ ဢၼ်ႁဝ်းၶႃႈမီးမိူင်းယူႇၼႆႉ ႁဝ်းမႃးယူႇမိူင်းပိူၼ်ႈသမ်ႉ မိူၼ်ၼင်ႇဝႃႈ ႁႄႉၸၢင်ႈၵျႃႉ ႁႄႉၸၢင်ႈၶႅၼ်ႇ ႁမ်ႉႁႃလိုပ်ႈႁႃတႅၼ်းၵၼ်ၸိူင်ႉၼၼ် ယႂ်ႇတိၵ်းတိၵ်းလႄႈ မၼ်းၸင်ႇဝႃႈ ပဵၼ်ၵူၼ်းဢၼ်ဢမ်ႇမေႃပွင်ႇၸႂ်ၼိူဝ်ၸိူဝ်ႉၸၢတ်ႈ ဢမ်ႇပွင်ႇၸႂ်ဝႃႈ ႁဝ်းမႃးႁဵတ်းႁႃၵိၼ်လဵင်ႉတွင်ႉၼိူဝ်ၼႂ်းမိူင်းပိူၼ်ႈ ဢၼ်ဝႃႈၼၼ်ႉ မၼ်းၵေႃႈပဵၼ်မႃးၸိူင်ႉၼႆၵူၺ်းၶႃႈၼႃႇ။ ဢၼ်ၼႆႉၵေႃႈ ၽႃႇၶႂ်ႈဝူၼ်ႉ ၽႃႇၶႂ်ႈၸဵၼ်းၸႃးၵူၺ်းၵေႃႈၶႃႈၼေႃႈ။ ဢၼ်ၼႆႉတႄႉၵေႃႈ ဢမ်ႇလႆႈသႄႉလႆႈၼႄးၽႂ်ၵေႃႈ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ သင်ဝႃႈမီးၽွၼ်းလီၼႆၵေႃႈ ၸွႆႈသျႄး၊ သင်ဝႃႈဢမ်ႇမီးၽွၼ်းလီၼႆၵေႃႈ ဢမ်ႇဝႃႈသင်ၶႃႈၼႃႇ။ ၶႂ်ႈလႃႇၵေႃႈလႃႇ ၶႂ်ႈၼႄးၵေႃႈၼႄး ဢမ်ႇဝႃႈသင်ၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။